မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ႁွင်ႈပွႆႇသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ထူပ်းၵၼ်ဝၼ်းမိူဝ်ႈၼႆႉၶႃႈ ပဵၼ်ဝၼ်းၽတ်း ဝၼ်းထီႉ 19 လိူၼ်ထူၼ်ႈ 9 ပီ 2019 ထူပ်းၵၼ်တင်းၶႃႈ သၢႆမွၵ်ႇႁွမ်ၶႃႈ။ မိူဝ်ႈၼႆႉ လႆႈႁၢင်ႈႁႅၼ်းၶၢဝ်ႇ တီႈတေမႃးပိုၼ်ၽၢဝ်ႇပၼ်ပီႈၼွင်ႉႁဝ်းၶႃႈ။ ႁႅင်းၵၢၼ်တႆးလၢႆလၢႆၵေႃႉ ၼႂ်းဝဵင်းၵဵင်းမႂ်ႇ တိူဝ်ႉထီႇလႆႈရၢင်းဝၼ်းထီႉၼိုင်ႈဝႃႈၼႆ။ ထီႇဢၼ်ဢွၵ်ႇမိူဝ်ႈဝၼ်းထီႉ 16 လိူၼ်ထူၼ်ႈ 9 ပီ 2019 ၼၼ်ႉ မၢႆရၢင်းဝၼ်းထီႉၼိုင်ႈပဵၼ် 340388။ ၸၢႆးၽူၼ်း ဢႃႇယု 43 ပီ တင်းၸၢႆးလႅင်း ဢႃႇယု 24 ပီ ၶႃသွင်ၵေႃႉ တိူဝ်ႉထီႇၵေႃႉလႂ်ၼိုင်ႈဝႂ် ၼိုင်ႈၵေႃႉလႂ်လႆႈ 6 လၢၼ်ႉဝၢတ်ႇ။ ၶဝ်သွင်ၵေႃႉၼႆႉ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 9 ပီ 2019 ယၢမ်းၵၢင်ၼႂ် ၵႂႃႇသိုဝ်ႉထီႇဢၼ်ၶၢႆတၢင်းၼႃႈႁူင်းႁဵၼ်းဝတ်ႉပူင်ႇၼွႆႉ ဢိူင်ႇသုထဵပ်ႈ ၸႄႈဝဵင်းၵဵင်းမႂ်ႇ ၸိုင်ႈထႆးၼႆၶႃႈဢေႃႈ။ ဝၢႆးသေလႆႈငိုၼ်းယဝ်ႉ ၶဝ်သွင်ၵေႃႉၼႆႉ တေပွၵ်ႈမိူဝ်းမိူင်းတႆးသေ တေမိူဝ်းယူႇသဝ်းၵိၼ်သၢင်ႈ ၼႂ်းမိူင်းတႆးဝႃႈၼႆ။ ပူၼ်ႉမႃးမိူဝ်ႈဝၼ်းထီႉ 16 လိူၼ်ထူၼ်ႈ 6 ပီ 2018 ၼၼ်ႉၵေႃႈ ၸၢဝ်းတႆးၽူႈယိင်း ဢႃႇယုလႆႈ 52 ပီ ထုၵ်ႇရၢင်းဝၼ်းထီႉၼိုင်ႈ မၢႆ 223131 တင်းမူတ်းႁႃႈဝႂ် တႃႇငိုၼ်း 30 လၢၼ်ႉဝၢတ်ႇ ငိုၼ်းထႆးဝႃႈၼႆ။ လူင်ပွင်ၸိုင်ႈမိူင်းထႆးၼႆႉ ၼိုင်ႈလိူၼ်လႂ် ပိုတ်ႇထီႇပၼ်သွင်ပွၵ်ႈ ၽွင်းႁူဝ်လိူၼ်လႄႈ ၵၢင်လိူၼ်ဝႃႈၼႆၶႃႈဢေႃႈ။ ၽူႈယိင်း ၶဝ်မႃးႁွင်ႉၼႃႈႁိူၼ်းၼၼ်ႉ ၶဝ်တူၺ်းၼိုင်ႈလူး။ ဢေႃႈ ယိင်းသၢဝ်ဢွၼ်ႇၼၼ်ႉပေႃႈ တေမႃးႁွင်ႉၶႃႈၵႂႃႇဝၼ်းၵိူတ်ႇဢူၺ်းၵေႃႉၼၼ်ႉ။ ႁိူဝ်ႉ သူပႆႁၢင်ႈလီလႃႈ။ တႄႉႁႃႉ ႁဝ်းႁဵတ်းတၢင်းႁၢင်ႈယဝ်ႉဢိူဝ်ႈၼႆႉ ၵူၺ်းႁဝ်းပႆႇလႆႈသိုဝ်ႉၶွင်ၼွၼ်းဢိူဝ်ႈသူ။ ၸၢင်ႈမႆႈၸႂ်သင်လႃႈ ႁဝ်းၵႂႃႇဝႄႉလၢၼ်ႉမူၺ်ၶၢဝ် တီႈၼၼ်ႈမီးၸေး။ ၸႂ်ႈႁႃႉ မႃးပိုတ်ႇမႂ်ႇႁႃႉသူ မီးႁဵတ်းမႂ်ႇၼၼ်ႉၼၼ်ႉ။ ၸႂ်ႈယဝ်ႉဝႃႈ ၶူဝ်းတႆးႁၢင်ႈလီ လၢႆလၢႆးလၢႆသီ မီးၸေးၵူႈမဵဝ်း ၸဵမ်ၵူၼ်းယိင်းၵူၼ်းၸၢႆးဢိူဝ်ႈသူ။ လၢၼ်ႉမူၺ်ၶၢဝ် မီးၼိူဝ်သဵၼ်ႈတၢင်းလူင် လမ်းမတေႃႇ ပတိင်ႇမျွၵ်ႉ ဝဵင်းသီႇပေႃႉ တီႈၼိုင်ႈ၊ မီးၼိူဝ်သဵၼ်ႈတၢင်းလူင် လႃႈသဵဝ်ႈလႄႈ ဝဵင်းလိူဝ်ႇ၊ မီးတၢင်းၼႃႈဝတ်ႉသတုပူႇမိ ဝဵင်းပၢင်ႇဢူးလူင်။ မၢႆၾူင်းတႄႉ 095278584၊ 09896710289၊ 09787831960။ ၵပ်းသိုပ်ႇမႃးလႆႈယူႇၵူႈၶၢဝ်းယၢမ်းၶႃႈဢေႃႈ။ ၵမ်းၼႆႉၶႃႈ မႃးထွမ်ႇၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ ႁွင်ႈၵၢၼ်ၾၢႆႇၾိင်ႈၾႃႉရႃႇသီႇမိူင်းထႆး ပိုၼ်ၽၢဝ်ႇပၼ်ၾၢင်ႉၵူၼ်းဝၢၼ်ႈၵူၼ်းမိူင်း ၵဵဝ်ႇၵပ်းလူၺ်ႈလွင်ႈဝႃႈ ဝူင်ႈဝၢင်းၼႆႉ တေမီးၾူၼ်တူၵ်းၼမ် တေမီးလူမ်းႁႅင်း ၾႃႉၾႅတ်ႇၾႃႉလင်ၼႆၶႃႈ။ ၵွပ်ႈၼၼ်လႄႈ ယွၼ်းႁႂ်ႈပီႈၼွင်ႉၵူၼ်းမိူင်း ဢွၼ်ၵၼ်ဝႆႉၾၢင်ႉသတိ ၵၢၼ်ယူႇၵၢၼ်ၵိၼ် ၾၢင်ႉသတိၽေးသၽႃႇဝသေၵမ်းၼႆၶႃႈဢေႃႈ။ ပီႈၼွင်ႉၶႃႈ ၶၢဝ်းယၢမ်းၶၢဝ်ႇၶိုၵ်ႉတွၼ်း တွၼ်ႈထီႉၼိုင်ႈႁဝ်းၶႃႈ မူတ်းယဝ်ႉၵႂႃႇတီႈၼႆႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉၶႃႈ တီႈပၼ်ႁႅင်းႁဝ်းၶႃႈထႅင်ႈယူႇ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵတ်းယဵၼ်ၵၼ်ၵူႈၵေႃႉသေၵမ်း။ မႂ်ႇသုင်ၶႃႈ။